မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ ၶွင်ႇသီႇသိုၵ်းမၢၼ်ႈ လိုပ်ႈလမ်းပႅတ်ႈ ၽွင်းတၢင်တီႇမေႃးလႅတ်ႉတႄး။ ၶၢဝ်ႇထႅင်ႈတွၼ်ႈၼိုင်ႈ ၼၢင်းယိင်းၵူႈၵေႃႉ လီႁူႉလႄႈလီၾၢင်ႉ မိူဝ်ႈတေတႅပ်းတတ်းသိၼ်ၸႂ် ၵႂႃႇႁဵတ်းၵၢၼ်သေတီႈတီႈၼၼ်ႉ။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ လၢႆလၢႆၾၢႆႇၵေႃႈ ပၵ်းတႃတူၺ်းလွင်ႈသၼ်ၶွၼ်း မိူင်းၼႂ်းဢႃႇသီႇယၼ်ႇ လႄႈၸိူင်ႉၼႆပႃးၶႃႈၼႄႇ ပီႈၼွင်ႉႁဝ်းၶႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈထီႉ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶွင်ႇသီႇသိုၵ်းမၢၼ်ႈၼၼ်ႉၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇ မိူဝ်ႈဝၼ်းထီႉ 15 တီႈပူၼ်ႉမႃးၼၼ်ႉဝႃႈ လႆႈလိုပ်ႈလမ်းဢၼ်ပဵၼ်ၽွင်းတၢင်တီႇမေႃးလႅတ်ႉတႄးၼၼ်ႉ ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ ဝၢႆးလင်သေ ၸုမ်းတူင်ႉၼိုင်သုၼ်ႇလႆႈသုၼ်ႇပဵၼ်ၵူၼ်းၶျၢင်း CSRO လႆႈပိုၼ်ၽၢဝ်ႇဝႃႈ တီႇမေႃးလႅတ်ႉတႄးၼၼ်ႉ လႆႈၶပ်းၶိုင် ပိူဝ်ႈတႃႇၸွႆႈတြႃးဢဝ်တၢင်းၽိတ်း ၶွင်ႇသီႇသိုၵ်းမၢၼ်ႈ ၼႂ်းလွင်ႈပိုတ်ႇပၢင်တိုၵ်းလႄႈ မီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ လႆႈလၢတ်ႈဝႃႈ လွင်ႈတီႈဢၼ်တီႇမေႃးလႅတ်ႉတႄးမႃးတူင်ႉၼိုင် ၸွမ်းလွင်ႈၸိူင်ႉၼင်ႇၼႆၼႆႉ ႁၼ်ထိုင်ဝႃႈမၼ်းဢမ်ႇၵိုင်ႇလီပဵၼ်ၼႆဢေႃႈ။ ပေႃးယဝ်ႉၵေႃႈ ႁွင်ႉၽူႈမီးပုၼ်ႈၽွၼ်းတီႇမေႃးလႅတ်ႉတႄးၼႆႉ ၶဝ်ႈႁူပ်ႉထူပ်း မိူဝ်ႈဝၼ်းထီႉ 13 တီႈပူၼ်ႉမႃးသေ ပၼ်ၶိင်ႇၶၢဝ်းယၢမ်း တႃႇၶၢဝ်းတၢင်း 7 ဝၼ်း ဢမ်ႇၼၼ်ၵေႃႈ 1 ဝူင်ႈ ႁႂ်ႈလႆႈဢွၵ်ႇယၢၼ် မိူင်းႁူမ်ႈတုမ်မျၢၼ်ႇမႃႇၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈၼႆႉၵေႃႈ ႁဵတ်းႁႂ်ႈလၢႆပႃႈလၢႆၾၢႆႇၼႆႉ တူၺ်းဝႃႈ လွင်ႈၸမ်ၸႂ် ၼႂ်းတူင်ႇဝူင်းဢႃႇသီႇယၼ်ႇၼႆႉ မၼ်းမီးလွင်ႈသၼ်ၶွၼ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢွၼ်ၼႃႈၼႆႉၶႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၼႆႉၵေႃႈ ၶဝ်ယိုတ်းဢႃႇၼႃႇဢမ်ႇၼၢတ်ႈဝၢၼ်ႈမိူင်း မိူဝ်ႈပီ 2021 တီႈပူၼ်ႉမႃး လၢႆပႃႈလၢႆၾၢႆႇၼႆႉၵေႃႈ ႁၼ်ဝႃႈ ဝၢႆးလင်သေၶဝ်ယိုတ်းဢႃႇၼႃႇဢမ်ႇၼၢတ်ႈယဝ်ႉ ဝၢၼ်ႈမိူင်းၵေႃႈ မီးလွင်ႈသုၵ်ႉယုင်ႈဢူၼ်ႈၵဝ်း မီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႆၶႃႈၼေႃႈ။ သူၼ်ႇယႂ်ႇၵမ်ႈပႃႈၼမ်တႄႉၵေႃႈ မုင်ႈၼႃႈၵႂႃႇတီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢမ်ႇၼၼ်ၵေႃႈ ပီႈၼွင်ႉၸၢဝ်းၶိူဝ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼႃႇ။ တီႇမေႃးလႅတ်ႉတႄးၼႆႉၶႃႈ လႆႈႁပ်ႉၶဝ်ႈပဵၼ်ၽူႈၶဝ်ႈၸုမ်းဢႃႇသီႇယၼ်ႇ မိူဝ်ႈလိူၼ်ထူၼ်ႈထီႉ 10 ပီ 2025 တီႈပူၼ်ႉမႃး တေလႆႈဝႃႈပဵၼ်မိူင်းထီႉ 11 ၼႂ်းဢႃႇသီႇယၼ်ႇ။ မိူဝ်ႈလဵဝ် ၽူႈၶဝ်ႈၸုမ်းဢႃႇသီႇယၼ်ႇၵေႃႈ မီး 11 မိူင်းယဝ်ႉၼႆၶႃႈဢေႃႈ။ လွင်ႈၼႆႉၵေႃႈ ႁဵတ်းႁႂ်ႈလၢႆလၢႆပႃႈလၢႆလၢႆၾၢႆႇၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်ပၵ်းတႃတူၺ်း ယဝ်ႉၵေႃႈ ထတ်းသၢင်တူၺ်းယူႇၶႃႈဢေႃႈၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မိူၼ်ၼင်ႇမိူဝ်ႈပူၼ်ႉမႃး ႁဝ်းၶႃႈၵေႃႈ တေႁၼ်ၶႃႈၼေႃႈ ပၼ်ႁႃပတိၶၢတ်ႈ ဝူင်ႈၵၢင်ထႆးလႄႈတင်းၶႅမ်ႇပူဝ်းတီးယႃး သွင်မိူင်းၼႆႉၵေႃႈ ပဵၼ်မိူင်းဢၼ်ယူႇၼႂ်းဢႃႇသီႇယၼ်ႇ ႁဵတ်းၼႆ။ ၵမ်းၼႆႉသမ်ႉၼႆ လွင်ႈၶွင်ႇသီႇသိုၵ်းမၢၼ်ႈၶဝ် မႃးလိုပ်ႈဢွၵ်ႇပႅတ်ႈ ၽူႈတႅၼ်းၶွင်တီႇမေႃးလႅတ်ႉတႄး ဢၼ်ၼႆႉၵေႃႈ ပဵၼ်မိူင်းဢႃႇသီႇယၼ်ႇမိူၼ်ၵၼ် ႁဵတ်းၼႆၼၼ်ႉၶႃႈၼႃႇ။ မၢင်ၸိူဝ်းၵေႃႈ ဢွၼ်ၵၼ်မႆႈၸႂ်ယူႇဝႃႈ ဢႃႇသီႇယၼ်ႇၼႆႉ တေသိုပ်ႇပဵၼ်ႁိုဝ်ၵႂႃႇယဝ်ႉလႃႇၼႆ ႁဵတ်းၼႆ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးလူၵ်ႈ မိူၼ်ၼင်ႇတၢင်းပွတ်းတွၼ်ႈၵုၼ်ယူးရူပ်ႉၼႆႉၵေႃႈ မိူၼ်ႁၢင်ႈ မီးလွင်ႈပၼ်ႁႃပတိၶၢတ်ႈၵၼ်ၶႃႈၼေႃႈ။ ၸိူင်ႉၼင်ႇတီႈႁဝ်းၶႃႈႁၼ်ၶႃႈၼႃႇ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ဢမေႇရိၵၢၼ်ႇလႄႈတင်းယူးရူပ်ႉၼႆႉၵေႃႈ ပဵၼ်မိူင်းဢူၺ်းလီၵၼ် ၸွင်ႇမႅၼ်ႈၶႃႈ။ ၵူၺ်းၵႃႈ လင်လင်မႃးၵေႃႈ ႁၼ်မီးမႃးပၼ်ႁႃပတိၶၢတ်ႈ ၸိူင်ႉၼင်ႇႁဝ်းၶႃႈၵႆႉႁၼ်ၵႆႉငိၼ်းတီႈၼႂ်းၶၢဝ်ႇၼၼ်ႉယဝ်ႉၼႆၶႃႈဢေႃႈ။ ၵမ်ႇၽႃႇလူင်ၼႆႉ တေသိုပ်ႇပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ ပီႈၼွင်ႉၶႃႈ။ ႁဵတ်းသင်လႄႈဝႃႈ ပေႃးဝႃႈဢႃႇသီႇယၼ်ႇ မိူင်းၼႂ်းဢႃႇသီႇယၼ်ႇၼႆႉ မၼ်းလမ်ႇလွင်ႈလႄႈ ႁဵတ်းသင်ႁဝ်းၶႃႈသမ်ႉၵိုင်ႇလီလႄႈ ပၵ်းတႃတူၺ်းၼႆ မိူၼ်ၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈယိပ်းပပ်ႉၶႃႈ မိူင်းၽၢတ်ႉသ်ပွတ်ႉ မိူင်းႁူမ်ႈတုမ်ၼႆၸိုင် ႁဝ်းၵႂႃႇမိူင်းၼႂ်းဢႃႇသီႇယၼ်ႇၼႆ ႁဝ်းဢမ်ႇလူဝ်ႇလႆႈယွၼ်းဝီႇသႃႇ ယွၼ်ႉၵွပ်ႈပိူဝ်ႈပိူၼ်ႈႁၼ်ထိုင်ဝႃႈ ပဵၼ်မိူင်းၽူႈၶဝ်ႈၸုမ်းၵၼ် ႁဵတ်းၼႆ ပိူၼ်ႈၵေႃႈယွၼ်ႇယၢၼ်းပၼ်ၵၼ် ဝႃႈသင်ဝႃႈ ႁဵတ်းၼႆၼၼ်ႉၶႃႈၼႃႇ။ ဢေႃႈ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ် တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈၼၢင်းယိင်း ဢၼ်ၼႆႉလမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၼႆၶႃႈ။ ဢေႃႈ ပဵၼ်သမ်ႉဝႃႈ မိူဝ်ႈလဵဝ်ၼႆႉ ထိုင်မႃးပီ 2026 ယဝ်ႉဝႃႈၼႆသေတႃႉၵေႃႈ ၶႂ်ႈယွၼ်းၽၢၵ်ႇၾၢင်ႉတိုၼ်းထိုင်ပၼ်သၢဝ်သၢဝ်ၶဝ်ၼႆၼေႃႈ။ ပေႃးဝႃႈမီးၵူၼ်းမႃးၸူးသူၸဝ်ႈ ၵႂႃႇႁဵတ်းၵၢၼ်ႁဵတ်းငၢၼ်း ၵၢၼ်လီဢိူဝ်ႈ ငိုၼ်းလီဢိူဝ်ႈ ၵျေႃႇၵျေႃႇမူၼ်ႈမူၼ်ႈသိုဝ်ႈသိုဝ်ႈၵူၺ်းဢိူဝ်ႈ မီးဝႆႉတီႈၼႂ်းမိူင်းႁူမ်ႈတုမ်ၵူၺ်းၼႆၼၼ်ႉၼႆ ယႃႇပေယုမ်ႇလႃးလႃးၼႆၶႃႈ။ ဢေႃႈ သိုပ်ႇမွၵ်ႇလၢတ်ႈပၼ်ၵၼ်ၼမ်ၼမ်ၼႆၶႃႈ။ ယႃႇပေၵႂႃႇႁပ်ႉၵၢၼ်ႁပ်ႉငၢၼ်း တီႈသႅင်ႇတီႈလၢၼ်ႉ တီႈဢၼ်ႁဝ်းၶႃႈဢမ်ႇယုမ်ႇယမ်တမ်းၸႂ်လႆႈ ဢမ်ႇဝႃႈတေပဵၼ် ငိုၼ်းၼႆႉ တေလႆႈလီၵႃႈႁိုဝ်ၵေႃႈယဝ်ႉၼႆၶႃႈ။ ဢေႃႈ ယွၼ်ႉၵွပ်ႈပိူဝ်ႈဝႃႈ ဢၼ်တီႈႁဝ်းၶႃႈတေလႆႈသဵင်ႈလႆႈသုမ်းၵႂႃႇၸွမ်းၼၼ်ႉ မၼ်းဢမ်ႇၵိုင်ႇတၢၼ်ႇၵၼ် ႁဵတ်းၼႆၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ပေႃးဝႃႈၶဝ်ႈၵႂႃႇထိုင်တီႈၼႂ်းတူင်ႇဝူင်းၵျႃးၽႅၼ်ႉၶဝ် ဢၼ်ဝႃႈယဝ်ႉၼၼ်ႉၼႆ ၵေႃႉၼႆႉမၼ်းၸႂ်ႈလႄႈဝႃႈမီး AA ၵူၺ်း မၼ်းမီးဢၢၼ်ႇႁူဝ်ႁဵင်မၼ်း။ မၢင်ၵေႃႉၼႆႉႁဵတ်းၵၢၼ် ဢမ်ႇလႆႈႁၼ်လိူၼ်ႁၼ်လၢဝ် ႁၼ်ၵၢင်ဝၼ်းၵေႃႈမီးၼႆၶႃႈၼေႃႈ။ မၼ်းတေမီးၵူၼ်းပႂ်ႉၵုမ်းၵမ်ၵုမ်းထိင်းဝႆႉယူႇတႃႇသေႇ။ ပေႃးယဝ်ႉၵေႃႈ တဵၵ်းဝႃႈႁဵတ်းၸိူင်ႉၼၼ်လႄႈ ႁဵတ်းၸိူင်ႉၼႆလႄႈ ႁဵတ်းၼႆတိၵ်းတိၵ်း။ ပေႃးဝႃႈတိုဝ်ႉၵႂၢမ်းဢမ်ႇႁဵတ်းၸွမ်းၼႆၵေႃႈၼႆ ထုၵ်ႇၺႃးႁႅမ် ထုၵ်ႇၺႃးၶႃႈတူဝ်ၶႃႈၸႂ် ထုၵ်ႇၺႃးပၼ်တၢမ်ႇဝႃႈသင်ဝႃႈႁဵတ်းၼႆ။ မၢင်ၵေႃႉၼႆႉ ႁၢဝ်ႈႁႅင်းထိုင်ၶၼ်ႈ လူႉသဵင်ႈသၢႆၸႂ်လူးၵွၼ်ႇယဝ်ႉ။ မၢင်ၸိူဝ်းၼႆႉၵေႃႈ ထုၵ်ႇသူင်ႇတေႃႇၵႂႃႇၶၢႆ သိုပ်ႇၼိုင်ႈယဝ်ႉသိုပ်ႇၼိုင်ႈ လူၺ်ႈတီႈဢမ်ႇႁူႉဝႃႈ တေၵႂႃႇပေႃႇတီႈလႂ်တၢင်းလႂ် ဢမ်ႇႁူႉၸႃႇတႃႇၵၢမ်ႇတူဝ်ၸဝ်ႈၵဝ်ႇၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ယႃႇပေႁၼ်ငိုၼ်းပဵၼ်ယႂ်ႇႁဵဝ်ႇၵေႃႈ လိုမ်းပႅတ်ႈလွင်ႈႁူမ်ႇလူမ်ႈတူဝ်ၸဝ်ႈၵဝ်ႇလႃးလႃး။ ယႃႇပေယုမ်ႇၶေႃႈၵႂၢမ်းဢၼ်ပိူၼ်ႈၸူဝ်းႁဝ်းၵႂႃႇၼၼ်ႉ ငၢႆႈငၢႆႈ။ ယႃႇပေဝႆႉဝၢင်းၸႂ်ၼၢႆးၼႃႈပွႆးၸႃးၶဝ်။ ယွၼ်ႉၵွပ်ႈပိူဝ်ႈဝႃႈ ပေႃးဝႃႈၵႂႃႇထိုင်ယဝ်ႉၼႆၸိုင် မၼ်းတေပဵၼ်ထႅင်ႈမဵဝ်းၼိုင်ႈ။ မၢင်ၵေႃႉၼႆႉ ဢမ်ႇမီးတိုဝ်ႉတၢင်းလႆႈပွၵ်ႈမႃးႁၼ်ၶိုၼ်းႁိူၼ်းယေးတူဝ်ၸဝ်ႈၵဝ်ႇ ပေႃႈမႄႈပီႈၼွင်ႉတူဝ်ၸဝ်ႈၵဝ်ႇလူးၵွၼ်ႇယဝ်ႉ။ မၢင်ၵေႃႉဝူၼ်ႉဝႃႈ ၵႂႃႇၸၢမ်းတူၺ်း ၵႂႃႇၸၢမ်းၵၢမ်ႇ ယူႇၶႄႇတေၸၢင်ႈပဵၼ်ၵူၼ်းၵၢမ်ႇလီယူဝ်ႉ ၵႂႃႇၺႃးၽူႈၸၢႆးၶႄႇ ၵႂႃႇလႆႈၽူဝ်ၶႄႇ ႁဵတ်းၸိူင်ႉၼႆ ဝူၼ်ႉဝႃႈတေလႆႈပဵၼ်မႄႈလဵင်ႉၵႂႃႇ မီးငိုၼ်းမီးတွင်းဝႃႈၼႆ။ ၵူၺ်းၵႃႈဝႃႈ လွင်ႈတႄႉတႄႉယဝ်ႉ မၼ်းဢမ်ႇလႆႈငၢႆႈမွၵ်ႈၵႃႈၼၼ်ႉ။ ၵွပ်ႈပိူဝ်ႈဝႃႈ ၵူၼ်းဝႃႈ ၼၢင်းယိင်းဝႃႈ ဢၼ်ၵႂႃႇတီႈၼၼ်ႈၼၼ်ႉ မၼ်းဢမ်ႇၸႂ်ႈလႄႈဝႃႈ မီးဢိၼ်ႇၵူၺ်းၼႆၶႃႈၼေႃႈ၊ မၼ်းမီးၼမ်ၼႃႇ။ လႄႈ ပေႃႈလဵင်ႉလဝ်ႈပၢၼ်ႉၶႄႇၶဝ်ၼၼ်ႉၵေႃႈ ၶဝ်မီးၵူၼ်းတႃႇတေလိူၵ်ႈၼႆႉ ၼမ်ႁႅင်းၼႃႇဢႃႇလႃႇ တိုဝ်ႉတၢင်းတီႈတေ ၶဝ်တေမႃးလိူၵ်ႈႁဝ်းၵႂႃႇပဵၼ်မေးၼၢင်းၶဝ်ဝႃႈသင်ဝႃႈၸိူင်ႉၼႆ မၼ်းၵေႃႈဢမ်ႇပေႃးမီးၼႆၶႃႈဢေႃႈ။ ပေႃးဝႃႈ ၵျူဝ်ႇၸႃႇတႃႇဢမ်ႇၶႅင် ၸႂ်ဢမ်ႇၶႅင်ၼႆ မၼ်းယူႇယၢပ်ႇႁႅင်းၼႃႇဢႃႇလႃႇၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ၶႂ်ႈယွၼ်းၽၢၵ်ႇထိုင်ပေႃႈမႄႈပီႈၼွင်ႉ ႁႂ်ႈပၵ်းတႃပႂ်ႉတူၺ်း လုၵ်ႈလၢင်း လုၵ်ႈလၢၼ် ၽႂ်ၽႂ်မၼ်းမၼ်းသေၵမ်းၼႆၶႃႈ။ လိူဝ်သေၼၼ်ႉၵေႃႈ ၶႂ်ႈယွၼ်းၽၢၵ်ႇထိုင် ဢူၺ်းၵေႃႉဢူၺ်းသေႇၶႃႈၼေႃႈ ႁႂ်ႈလႆႈၸွႆႈမွၵ်ႇလၢတ်ႈပၼ်ၵၼ် ယႃႇပေပွႆႇႁႂ်ႈၽူႈလႂ်ၽႂ်ၵေႃႈဢမ်ႇႁူႉဝႃႈ မႃးၸူဝ်းၵႂႃႇသေ ႁႂ်ႈဢူၺ်းၵေႃႉႁဝ်းၶႃႈၼၼ်ႉ လႆႈၵႂႃႇတူၵ်းယူႇၼႂ်းငဝ်းလၢႆး ၸိူင်ႉၼၼ်ၼႆဢေႃႈ။ ငိုၼ်းတီႈဢၼ်လႆႈ လႄႈတင်းလွင်ႈဢၼ်တီႈတေလႆႈသုမ်းၵႂႃႇၼၼ်ႉ မၼ်းဢမ်ႇၵိုင်ႇငၢမ်ႇၵၼ်ၼႆ ဢၼ်ၼႆႉ ႁႂ်ႈလႆႈႁပ်ႉႁူႉဝႆႉ ႁႂ်ႈလႆႈၾၢင်ႉသတိၵၼ်သေၵမ်း။ မိူဝ်ႈတေၵႂႃႇတေႁဵတ်းတေႁၢင်ႈၼၼ်ႉ ႁႂ်ႈလႆႈဝူၼ်ႉယူႇတႃႇသေႇ ဝူၼ်ႉႁၼ်ထိုင်ႁိူၼ်းယေးတူဝ်ၸဝ်ႈၵဝ်ႇ ဝူၼ်ႉႁၼ်ထိုင်ၼႃႈပေႃႈၼႃႈမႄႈ ဝူၼ်ႉႁၼ်ထိုင်ၼႃႈတႃလုၵ်ႈလၢင်း ၸိူဝ်းဢၼ်မီးလုၵ်ႈလၢင်းယဝ်ႉၶႃႈၼေႃႈ ၵွၼ်ႇတီႈတေတႅပ်းသိၼ်ၸႂ်။ ပေႃးဝႃႈသူၵႂႃႇယဝ်ႉ ဢမ်ႇသင်ႇထုၵ်ႇၵူဝ် ဢမ်ႇလႆႈပွၵ်ႈမႃးႁၼ်ၶိုၼ်း ၼႃႈလုၵ်ႈလၢင်းၵူၼ်းတီႈႁိူၼ်းၼႆၶႃႈဢေႃႈ။ လွင်ႈၼႆႉပဵၼ်လွင်ႈတႄႉ တီႈဢၼ်ၽူႈတႅမ်ႈလႆႈလူင်းပိုၼ်ႉတီႈမႃး ၶၢဝ်းတၢင်းလၢႆပီသေၵေႃႈ ဢဝ်မႃးတႅမ်ႈတၢင်ႇၽၢၵ်ႇမွၵ်ႇလၢတ်ႈၼႄပၼ် ၼွင်ႉၼွင်ႉပီႈပီႈသၢဝ်သၢဝ်ၶဝ်ၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ ၼတ်ႉတီႉ လၢပ်ႉ မျၢၼ်ႇမႃႇ တၢင်ႇဝႆႉၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူၼ်ၼင်ႇၶၢဝ်ႇၼႆၶႃႈၼႃႇ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၵေႃႈဢမ်ႇႁူႉ။ မိူဝ်ႈပွၵ်ႈၼိုင်ႈၼႆႉ လႆႈႁၼ်မႅၼ်ႈၼၢင်းယိင်းၵေႃႉၼိုင်ႈ ပိူၼ်ႈၵေႃႈ ဢႃႇယုမွၵ်ႈၵႃႈႁိုဝ်ၼႆ 20 ပၢႆၸိူင်ႉၼႆၼေႃႈ ႁၼ်ပိူၼ်ႈပိုၼ်ၽၢဝ်ႇၸွင်ႇယႃႇတၢင်းဢွၼ်ႇလၢႆးဝႃႈ ၵၢၼ်လီငိုၼ်းလီ လႆႈငိုၼ်းလီၼၼ်ႉၼႃႇ။ မိူဝ်ႈတႄႇၵႂႃႇတႄႉၵေႃႈ ၵၢၼ်လီငိုၼ်းလီ လႆႈငိုၼ်းလီတႄႉ ၸႂ်ႉၽဝၸၢတ်ႈပၢၼ်ၼႆႉ ၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်း မီးငိုၼ်းၵွၼ်ႈယႂ်ႇၵွၼ်ႈလူင်ၼေႃႈ ၸူဝ်းၸွႃးၼိူဝ် သိုဝ်ႇတူင်ႇၵူၼ်းဢွၼ်ႇလၢႆးၼႆၼႃႇ။ ဢဝ်ၵႂႃႇဢဝ်မႃးၼႆ ၼၢင်းၵေႃႉၼၼ်ႉၼႆ ႁမ်ႉၵႂႃႇၵဵဝ်ႇၶွင်ႈတင်း ၼမ်ႉမဝ်းဝႃႈ ယႃႈမဝ်းၵမ်ဝႃႈ ၼမ်ႁႅင်းႁႅဝ်ၵေႃႈ လိုၼ်းသုတ်းၵေႃႈ တိတ်းလဝ်ႈတိတ်းယႃႈၵႂႃႇႁေ ၵုမ်းထိင်းတူဝ်ၸဝ်ႈၵဝ်ႇဢမ်ႇလႆႈႁေၵေႃႈ ၽဝၸၢတ်ႈပၢၼ်ၵေႃႈ မိူၼ်ၼင်ႇၸွင်ႇၵႂႃႇ ႁဵတ်းၸိူင်ႉၼၼ်ၵေႃႈ မၼ်းမီးၼၼ်ႉၶႃႈၼႃႇၼေႃႈ။ ၼၼ်ႉၼေႃႈ ၽေးဢၼ်ဝႃႈၼႆႉ မၼ်းၺႃးမဵဝ်းၵေႃႈ မၼ်းၵေႃႈႁမ်ႉၸၢင်ႈၺႃးမဵဝ်းၼိုင်ႈ ႁဵတ်းၸိူင်ႉၼႆၼေႃႈ။ ၵွပ်ႈၼၼ်လႄႈ မိူဝ်ႈႁဝ်းတေႁဵတ်းသင်ၵေႃႈ ဝူၼ်ႉသတိလီလီၵွၼ်ႇၼႆ လီလိူဝ်သေပိူၼ်ႈယဝ်ႉၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။